မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ တီႉၺွပ်းၵုမ်းတူဝ်လႆႈ ၼၢႆးၼႃႈပွႆးၸႃး ဢၼ်ၸူဝ်းလုၵ်ႈဢွၼ်ႇၵူၼ်းၼုမ်ႇ တၢင်းပွတ်းတွၼ်ႈလႅၼ်လိၼ် ပိုတ်ႇပၢၼ်ႇမႃႉၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢမေႇရိၵၢၼ်ႇလႄႈ ဢင်းၵိတ်ႉ ၶွမ်ႈသပိတ်ႉတေႃႇၸုမ်းၸႃႇၽႅၼ်ႇ တီႈၼႂ်းမိူင်းၶႅမ်ႇပူဝ်းတီးယႃးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈ တီႉၺွပ်းၵုမ်းတူဝ် ၼၢႆးၶၸွၼ် လႄႈ ၼၢင်းသၢဝ်ဝရႃႇလီႇ ပဵၼ်သွင်ၵေႃႉၽူဝ်မေး လႄႈ ၼၢင်းသၢဝ်ဝိထယႃႇၽွၼ်း ဢႃႇယုလႆႈ 19 ပီ တီႈၸႄႈဝဵင်းၵဵင်းသႅၼ် လႄႈ ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေ ၼၢင်းသၢဝ်ဝိထယႃႇၽွၼ်းၼႆႉၵေႃႈ လၢတ်ႈဝႃႈ မၼ်းၼၢင်းၼႆႉ ပဵၼ်ၼၢႆးၼႃႈပွႆးၸႃး ႁႃလုၵ်ႈဢွၼ်ႇ လႄႈ ၵူၼ်းၼုမ်ႇၼႂ်းပိုၼ်ႉတီႈ မႃးပိုတ်ႇပၢၼ်ႇမႃႉ ပၼ်းၶျီးမႃႉ ဝႃႈသင်ဝႃႈၸိူင်ႉၼႆ ၼႂ်းၵႃႈၶၼ် 3000 ဝၢတ်ႇ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ မၼ်းၼၢင်းၼႆႉ သမ်ႉၶိုၼ်းဢဝ်ပၢၼ်ႇတီႈဢၼ်ၵူၼ်းၼုမ်ႇၶဝ်ပိုတ်ႇပၼ်ၼႆႉ ဢဝ်ၵႂႃႇသိုပ်ႇၶၢႆထႅင်ႈ ၼႂ်းၵႃႈၶၼ် 9000။ ၵူၼ်းတီႈဢၼ်ႁပ်ႉသိုဝ်ႉလၢႆးယႂ်ႇၼႆႉၵေႃႈ မီးဝႆႉယူႇတီႈၸႄႈဝဵင်းမႄႈသၢႆၼႆၶႃႈဢေႃႈ။ ၵမ်းၼၼ်ႉၼႆ ၶဝ်ၼႆႉၵေႃႈ သမ်ႉၶိုၼ်းဢဝ်သိုပ်ႇၵႂႃႇၶၢႆထႅင်ႈႁဵတ်းၼႆ ၼႂ်းၵႃႈၶၼ် သၢမ်သွင်းၼေႃႈ 30000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးႁႄ ၽူႈယႂ်ႇၵူၼ်းလူင် ၼႂ်းလူင်ပွင်ၸိုင်ႈ လႄႈ ၾၢႆႇတၢင်းယေးငိုၼ်းၶႃႈၼေႃႈ လႆႈတိူဝ်းၶဵင်ႈၶႅင် ၼႂ်းတွၼ်ႈၶွင်ၵၢၼ်ပိုတ်ႇပၢၼ်ႇ ဝႃႈၵၢၼ်ၸႂ်ႉတိုဝ်းပၢၼ်ႇ ဝႃႈၵူႈသမ်ႇသႅၼ်းပိူင်ၼႆ ပၢၼ်ႇမႃႉၼေႃႈ ပၢၼ်ႇဢၼ်ဢမ်ႇၸွမ်းမၢႆမီႈ ဝႃႈသင်ဝႃႈၸိူင်ႉၼႆၵေႃႈ တိူဝ်းၼမ်မႃး ၵွပ်ႈပိူဝ်ႈဝႃႈ ၵႃႈၶၼ်မၼ်းၼႆႉၵေႃႈ တိူဝ်းသုင်ၶိုၼ်ႈမႃးႁႅင်းၼၼ်ႉၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးဝႃႈၽႂ်လႆႈတီႈလူဝ်ႇငိုၼ်း ၵႂႃႇပိုတ်ႇပၢၼ်ႇပၼ် ဝႃႈသင်ဝႃႈၼႆၵေႃႈ ၵႃႈမၼ်းၵေႃႈ တိူဝ်းလႆႈၼမ်မႃး ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႂ်းပွတ်းတွၼ်ႈၼႆႉၼႆႉ သမ်ႉမီးလုၵ်ႈဢွၼ်ႇလႄႈ ၵူၼ်းၼုမ်ႇၼႆႉ မႃးၵဵဝ်ႇၶွင်ႈၼႆႉ တင်းၼမ်တင်းလၢႆၼႆၶႃႈၼႃႇ။ ပေႃးယဝ်ႉၵေႃႈ လုၵ်ႈဢွၼ်ႇၵူၼ်းၼုမ်ႇၼႆႉၼႆႉ ၶဝ်ၼႆႉၵေႃႈ လႆႈႁပ်ႉလိၵ်ႈႁွင်ႉတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆလၢႆပိုၼ်ႉတီႈ ႁဵတ်းၼႆၶႃႈဢေႃႈ။ ၼႂ်းတူဝ်တၢမ်ႇ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ် ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁူႉဝႃႈ မၼ်းမီးလွင်ႈႁႃပၢၼ်ႇမႃႉ ဝႃႈသင်ဝႃႈၸိူင်ႉၼႆ ပိူဝ်ႈတႃႇတေမႃးၸႂ်ႉတိုဝ်း ၼႂ်းတွၼ်ႈၶွင်ၸႃႇၽႅၼ်ႇၶဝ် ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁႃၶေႃႈမုၼ်း လႄႈ ႁႃၽူႈၵဵဝ်ႇၶွင်ႈၸိူင်ႉၼႆ ႁႄႉၵေႃႈ တေဢဝ်ၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ၶၢဝ်ႇႁူဝ်ၼႆႉ ပေႃးဝႃႈႁဝ်းၶႃႈမႃးထွမ်ႇ မိူၼ်ႁၢင်ႈဝႃႈ ပဵၼ်လွင်ႈၵႆတူဝ်ႁဝ်းၼႆၶႃႈၼေႃႈ။ ၵူၺ်းၵႃႈ ၶႂ်ႈယွၼ်းလၢတ်ႈဝႃႈ မၼ်းဢမ်ႇၸႂ်ႈလွင်ႈၵႆတူဝ်ႁဝ်းယဝ်ႉၼႆၶႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈပဵၼ်ႁႅင်းၵၢၼ်ၼႆၵေႃႈ ႁႂ်ႈလႆႈၾၢင်ႉသတိၶႃႈၼေႃႈ။ ပေႃးဝႃႈပိူၼ်ႈမႃးႁႂ်ႈပီႈၼွင်ႉႁဝ်းၶႃႈ ပိုတ်ႇပၼ်ပၢၼ်ႇ တေပၼ်ၵႃႈၼႆႉၵႃႈၼႆႉၼႆၵေႃႈ ႁႂ်ႈလႆႈၾၢင်ႉၶႃႈၼေႃႈ။ လၢတ်ႈၼႄပၼ်ပႃးလုၵ်ႈလၢင်းလုၵ်ႈလၢၼ်ၽႂ်မၼ်း ႁဵတ်းၼႆၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈပိုတ်ႇဢဝ်ၼႆ ဢမ်ႇႁူႉဝႃႈပိူၼ်ႈဢဝ်ပၢၼ်ႇပီႈၼွင်ႉၶႃႈၼၼ်ႉ ၵႂႃႇႁႅင်းၽွင်ႈၼႆၼႃႇ ဢမ်ႇသင်ထုၵ်ႇၵူဝ်ၸၢင်ႈပဵၼ်ၽေးၼႆၶႃႈၼေႃႈ။ ဢၼ်ၼႆႉ လၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ပၼ်ၾၢင်ႉ ႁဵတ်းၸိူင်ႉၼႆဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းယႂ်ႇၵေႃႈဝႃႈလႆႈၶႃႈဢေႃႈၼႃႇ။ ဢင်းၵိတ်ႉ ဢမေႇရိၵၢၼ်ႇ ၶွမ်ႈသပိတ်ႉတေႃႇသၵႅမ်ႇမႃႇ တီႈၼႂ်းမိူင်းၶႅမ်ႇပူဝ်းတီးယႃး မိူဝ်ႈဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ၼႆႉ လူင်ပွင်ၸိုင်ႈဢင်းၵိတ်ႉ လႄႈ လူင်ပွင်ၸိုင်ႈဢမေႇရိၵၢၼ်ႇ ပိုၼ်ၽၢဝ်ႇၶွမ်ႈၶတ်း ၶွမ်ႈသပိတ်ႉ ပွၵ်ႈၵမ်းယႂ်ႇတေႃႇ ၸုမ်းၶိူဝ်းၶၢႆႇၼႅင်ႈသၢၼ် ဢၼ်သၢႆႇပႃႇၼၼ်ႉၼႃႇၼေႃႈ လွင်ႈယွၵ်ႇလႅၼ်ၵၼ် ဝႃႈသင်ဝႃႈၸိူင်ႉၼႆ တီႈၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တီႈဢၼ်ထုၵ်ႇၵၢဝ်ႇၼႄဝႃႈ မီးလွင်ႈႁဵတ်းတၢင်းသၢင်ႈ ပဵၼ်သုၼ်ၵၢင် ယွၵ်ႇလႅၼ်ဢွၼ်ႊလၢႆႊၼေႃႈ scam center ယႂ်ႇလူင် ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ မီးလွင်ႈၸႂ်ႉႁႅင်းၵူၼ်းၼႆၶႃႈၼႃႇ ႁႅင်းၵူၼ်းဢၼ်တီႈမႃးထိုင်တီႈႁဵတ်းၵၢၼ်ႁႅဝ်ၵေႃႈ ထုၵ်ႇတဵၵ်းႁႂ်ႈႁဵတ်းၸိူင်ႉၼၼ်ၸိူင်ႉၼႆ ထုၵ်ႇတဵၵ်းႁႂ်ႈယွၵ်ႇႁႂ်ႈလႅၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈဢင်းၵိတ်ႉၼႆႉၵေႃႈ လၢတ်ႈဝႃႈ သုၼ်ႁွင်ႈၵၢၼ်လူင်ၸိူဝ်းၼႆႉၼႆႉ မီးဝႆႉယူႇတီႈၼႂ်းမိူင်းၶႅမ်ႇပူဝ်းတီးယႃး မိူင်းႁူမ်ႈတုမ်မျၢၼ်ႇမႃႇ လႄႈ တၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်း ႁဵတ်းၸိူင်ႉၼႆၶႃႈဢေႃႈ။ လွၵ်းလၢႆးၶဝ်ႁဵတ်းၼႆႉတႄႉၵေႃႈ ၶဝ်တေတႅမ်ႈတၢင်ႇၸွင်ႇယႃႇဝႃႈ မီးၵၢၼ်မီးငၢၼ်းပၼ်ၶႃႈဢေႃႈ။ ၽႂ်လႆႈသူၼ်ၸႂ် ၶႂ်ႈႁဵတ်းၵၢၼ်ႁဵတ်းငၢၼ်း ႁဵတ်းၼႆ ပေႃးဝႃႈပိူၼ်ႈယုမ်ႇၸႂ် ၵူၼ်းဢၼ်တီႈၶႂ်ႈလႆႈၵၢၼ်လႆႈငၢၼ်း ပိူၼ်ႈၵေႃႈတိတ်းတေႃႇၵပ်းသိုပ်ႇၵႂႃႇ။ ပေႃးဝႃႈၵႂႃႇထိုင်တီႈႁွင်ႈၵၢၼ်လူင် ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼႆ ၵႂႃႇႁွတ်ႈထိုင်တီႈၵၢၼ်ၼၼ်ႉၶႃႈၼႃႇၼေႃႈ ၶဝ်ၼႆႉၵေႃႈ တေႁႂ်ႈႁဵတ်းၵၢၼ် ၶဝ်တေတဵၵ်းႁႂ်ႈ မိူၼ်ၼင်ႇဝႃႈ လႅၼ်ပိူၼ်ႈတၢင်းဢွၼ်ႊလၢႆႊ ႁဵတ်းၼႆၼေႃႈ။ ဢၼ်ၶဝ်ၸႂ်ႉႁဵတ်းႁႅင်းၼႃႇ မိူဝ်ႈလဵဝ်တႄႉၵေႃႈ ႁဵတ်းမိူၼ်ၸိူင်ႉၼင်ႇ သင်ပဵၼ်ၵူၼ်းႁူႉၸၵ်း ႁဵတ်းၼႆၵေႃႈ သူင်ႇၶေႃႈၵႂၢမ်းႁႃပိူၼ်ႈ လၢတ်ႈၼႄလွင်ႈတၢင်းယၢပ်ႇၽိုတ်ႇပိူၼ်ႈ ဢဝ်ၵႂႃႇမႃးၵေႃႈ လူဝ်ႇတၢင်းၸွႆႈႁႃႉသင်ႁႃႉ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ၸူဝ်းႁႂ်ႈလူင်းတိုၼ်း ၸူဝ်းႁႂ်ႈလူင်းတိုၼ်းၼွၵ်ႈမိူင်း ၸူဝ်းႁဵတ်းမဵဝ်းမဵဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈၶဝ်ၼႆႉႁေၵေႃႈ ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇ ၵူၼ်းလၢႆလၢႆမိူင်း ၼႂ်းလူၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ယူႇပိူင်လင် ယူႇၾၢႆႇလင် သုၼ်သၵႅမ်ႇၸိူဝ်းၼႆႉသမ်ႉၼႆၼႃႇ မၼ်းတိုၵ်ႉႁဵတ်းႁၢႆႉ ၽဝၸၢတ်ႈပၢၼ် ၵူၼ်းတင်းၼမ်တင်းလၢႆၼႆၶႃႈဢေႃႈ။ ပေႃးယဝ်ႉၵေႃႈ ၵူၼ်းတီႈဢၼ်လႆႈငိုၼ်း လႆႈလီလႆႈပဵၼ်ၼႆႉ မၼ်းပဵၼ်ၵမ်ႇဢေႇၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းၸိူဝ်းၼႆႉသမ်ႉၼႆ ၶဝ်တေဢဝ်ငိုၼ်းဝူၺ်ႇႁၢင်ႈ ငိုၼ်းဢၼ်တီႈၶဝ်လႅၼ်မႃးၸိူဝ်းၼႆႉသေ ၶဝ်တေၵႂႃႇလၢင်ႉငိုၼ်းၶႃႈ လူၺ်ႈၵႂႃႇသိုဝ်ႉႁိူၼ်းဝႃႈ ၶွၼ်ႇတူဝ်ႇဝႃႈ သင်ဝႃႈၸိူဝ်းၼႆႉ တီႈၼွၵ်ႈဝၢၼ်ႈၼွၵ်ႈမိူင်း ႁဵတ်းၼႆၼၼ်ႉၶႃႈၼႃႇ။ ပိူဝ်ႈတႃႇလၢင်ႉငိုၼ်း လုၵ်ႉတီႈငိုၼ်းဝူၺ်ႇႁၢင်ႈႁေၵေႃႈ ႁႂ်ႈပဵၼ်ငိုၼ်းၸိုၼ်ႈသႂ်ဝႃႈ သင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တၢင်းၾၢႆႇဢမေႇရိၵၢၼ်ႇၵေႃႈဝႃႈ လွင်ႈၶွမ်ႈၶတ်း ၶွမ်ႈသပိတ်ႉ ၼႂ်းပွၵ်ႈၵမ်းၼႆႉၼႆႉ တေလႆႈဝႃႈပဵၼ်လွင်ႈႁဵတ်းတၢင်းသၢင်ႈဢၼ်ယႂ်ႇၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ မုင်ႈၸူး ဢၼ်ပဵၼ်ၵူၼ်းၼႆႉ မွၵ်ႈ 146 ၵေႃႉၸိူဝ်းၼႆႉ တီႈဢၼ်ၵဵဝ်ႇၶွင်ႈ တင်းၸုမ်းဢၼ်ႁဵတ်းသၢင်ႈလွင်ႈယွၵ်ႇလႅၼ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ တၢင်းဢမေႇရိၵၢၼ်ႇၼႆႉၵေႃႈ ယင်းလႆႈယိုတ်းဢဝ် ပိတ်ႉၶွႆႊ မွၵ်ႈ 127,271 တေႃႇလႃႇၼႆၶႃႈၼေႃႈ။ ပေႃးဝႃႈ ဢေႃႈ ဢၼ်ၼႆႉပဵၼ်လဵၼ်ၶႃႈၼႃႇ။ ပေႃးဝႃႈတူၵ်းပဵၼ်ငိုၼ်းၼႆၵေႃႈ တေပဵၼ်ယူႇ 14,200 လၢၼ်ႉတေႃႇလႃႇဢမေႇရိၵၢၼ်ႇ။ ပေႃးဝႃႈငိုၼ်းထႆးၵေႃႈ တေတူၵ်းယူႇ 520,000 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈယိုတ်းဢဝ်ၶူဝ်းၶွင်ငိုၼ်းၶမ်း ပွၵ်ႈၵမ်းယႂ်ႇတီႈသုတ်းၼႂ်းပိုၼ်းၼႆၵေႃႈဝႃႈလႆႈၼႆၶႃႈ။ ၶေႃႈမုၼ်းၼႆႉၵေႃႈ ပဵၼ်ၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ မိူဝ်ႈလဵဝ် ၶၢဝ်ႇလၢႆလၢႆႁူဝ်ၵေႃႈ ဢွၵ်ႇဝႆႉ တွၼ်ႈၼႆႉတႄႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼႃႇ။ သေလႄႈ ပေႃးႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ မိူဝ်ႈဝႃးၼႆႉၶႃႈၼေႃႈ ၵေႃႈလႆႈႁၼ်တၢင်းၾၢႆႇထႆးပိူၼ်ႈၵေႃႈ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ပိူၼ်ႈၵေႃႈတေႁူမ်ႈမိုဝ်းတင်းဢမေႇရိၵၢၼ်ႇဝႃႈ ဢင်းၵိတ်ႉဝႃႈ ၸိူဝ်းၼႆႉႁေ ပိူဝ်ႈတႃႇတေ သၢၼ်ၶတ်းလွင်ႈႁဵတ်းသၢင်ႈလွင်ႈယွၵ်ႇလႅၼ်ဝႃႈ ၸိူဝ်းၼႆႉႁဵတ်းၼႆၶႃႈ။ ဢေႃႈ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ငဝ်းလၢႆးမၼ်းတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းထႅင်ႈႁဵတ်းၸိူင်ႉၼႆၶႃႈၼေႃႈ။ ဢၼ်လွင်ႈၸုမ်းၵျႃႇၽႅၼ်ႇၶဝ်ၼႆႉတႄႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ။ ၶဝ်ၼႆႉၵေႃႈ တေၶၢႆႉတီႈၼိုင်ႈယဝ်ႉၵႂႃႇတီႈၼိုင်ႈဝႃႈ သင်ဝႃႈၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ လွင်ႈႁဵတ်းတၢင်းသၢင်ႈၶဝ်ၼႆႉႁေၵေႃႈ မၼ်းယွၵ်ႇလႅၼ်ၵူၼ်းတင်းလုၵ်ႈလုမ်ႈၾႃႉ ႁဵတ်းၼႆၼေႃႈ။ မၢင်တီႈပိူၼ်ႈၵေႃႈ လႆႈႁပ်ႉလွင်ႈတိူဝ်ႉၶိူၵ်ႈၵႂႃႇ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ ၽႂ်လႆႈၵဵဝ်ႇၶွင်ႈၽွင်ႈ ၽႂ်လႆႈယူႇပႃႈလင်ဝႃႈ သင်ဝႃႈႁဵတ်းၼႆၼၼ်ႉၼႃႇၼေႃႈ။ ပိူၼ်ႈၵေႃႈတေႁႃသၢၵ်ႈသေႇလၵ်းထၢၼ်ၶေႃႈမုၼ်းႁေၵေႃႈ ပိူၼ်ႈၵေႃႈတေႁႃလၢႆးတၢင်းႁေလႄႈ ၶွမ်ႈၶတ်းၶွမ်ႈသပိတ်ႉၵႂႃႇဝႃႈ ႁဵတ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။